ၶႃႈၼေႃႈ။ မိူဝ်ႈၼႆႉ ၸႂ်ႁႂ်ႈမႃးႁဵတ်းပၵ်းမူၼ်ႇၶျိူမ်ႈၼႆႉၶႃႈ။ ၶျိူမ်ႈသႂ်ႇဢီႈသင်ၼႆၵေႃႈ မႃးၸွမ်းတူၺ်းၵၼ်ၶႃႈၼေႃႈ။ ၸႃႉမႃးပွၵ်ႇပိူၵ်ႇပၵ်းမူၼ်ႇၵွၼ်ႇၼႆႉၶႃႈၼေႃႈ။ ၼႆႉၶႃႈၼေႃႈ ႁဝ်းၶႃႈၸႃႉမႃးပွၵ်ႇပၵ်းမူၼ်ႇၸိူင်ႉၼႆၵွၼ်ႇၼႆႉၶႃႈ။ ပွၵ်ႇယဝ်ႉၵေႃႈ ႁဝ်းၶႃႈၸႃႉၵႂႃႇတၢၵ်ႇလႅတ်ႇႁႂ်ႈမၼ်းႁဵဝ်ႇၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈၼေႃႈ ပွၵ်ႇပိူၵ်ႇပၵ်းမူၼ်ႇယဝ်ႉၵေႃႈ မႃးႁဵတ်းပဵၼ်ပွတ်းပဵၼ်ပွတ်းၸိူင်ႉၼႆၼႆႉၶႃႈၼေႃႈ။ မႃးလၢင်ႉၼမ်ႉၶႃႈ လႄႈၵေႃႈဢဝ်ၵႂႃႇတၢၵ်ႇလႅတ်ႇၼိုင်ႈလႅတ်ႇၼႆႉၶႃႈၼေႃႈ။ မႃးလၢင်ႉၼမ်ႉၵၼ်ၶႃႈ။ လၢင်ႉၼမ်ႉၵေႃႈ ဢဝ်သႂ်ႇသႃႇၼႆႉၶႃႈ ယဝ်ႉယဵတ်ႉၼမ်ႉႁႂ်ႈႁႅင်ႈၵွၼ်ႇၼႆႉၶႃႈ။ လႄႈၵေႃႈၸႃႉဢဝ်ၵႂႃႇတၢၵ်ႇၶႃႈ။ ယဵတ်ႉၼမ်ႉယဝ်ႉၵေႃႈ မႃးတၢၵ်ႇဝႆႉၼႂ်းလူင်ၸိူင်ႉၼႆၼႆႉၶႃႈၼေႃႈ။ တၢၵ်ႇ 1 ဝၼ်းၶႃႈ ၽိုၼ်ႉပႃးၶႃႈၼႃႇ။ တၢၵ်ႇႁႂ်ႈမၼ်းႁဵဝ်ႇၶႃႈ။ တၢၵ်ႇပၵ်းမူၼ်ႇႁဵဝ်ႇယဝ်ႉၼႆႉၶႃႈၼေႃႈ ၶိုင်ႈဝၼ်း ႁဝ်းၶႃႈၵေႃႈၸႃႉမႃးဢဝ်ၼမ်ႉထူၼ်ၸေႈၶႃႈ။ ဢၼ်ၼႆႉပဵၼ်ၼမ်ႉထူၼ်ၶႃႈၼႃႇ ၸေႈပၵ်းမူၼ်ႇမၼ်းဝႆႉ 3-4 ၸူဝ်ႈမူင်းၼႆႉၶႃႈၼေႃႈ။ ၶိုဝ်းပၵ်းမူၼ်ႇမၼ်းၵွပ်ႇၶႃႈ ပေႃးဢမ်ႇၸေႈဝႆႉၼႆ မႃးၶျိူမ်ႈပၵ်းမူၼ်ႇမၼ်းၸႃႉလႅဝ်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ ၼမ်ႉထူၼ်ၶႃႈ သိုဝ်ႉယဝ်ႉၵေႃႈ မႃးၸေႈဢဝ်ၼမ်ႉသႂ်သႂ်တၢင်းၼိူဝ်မၼ်းၸိူင်ႉၼႆၼႆႉၶႃႈၼေႃႈ။ ၸေႈဝႆႉ 3 ၸူဝ်ႈမူင်း ၸင်ႇၶွႆႈမႃးၶျိူမ်ႈၵၼ်ၼႆႉၶႃႈၼေႃႈ။ ၶႃႈ ပၵ်းမူၼ်ႇၸေႈၼမ်ႉထူၼ်လႆႈယဝ်ႉၼႆႉၶႃႈၼေႃႈ။ မႃးတၵ်းသႂ်ႇမေႃႈၵၼ်ၶႃႈ။ သႂ်ႇမေႃႈၸိူင်ႉၼႆၶႃႈ ၸႃႉၵႂႃႇၶျိူမ်ႈၵၼ်ယဝ်ႉၼႆႉၶႃႈၼေႃႈ။ သႂ်ႇၼမ်ႉဢိတ်းဢွၼ်ႇၼိုင်ႈၼႆႉၶႃႈ။ ပၵ်းမူၼ်ႇသႂ်ႇမေႃႈယဝ်ႉၵေႃႈ မႃးဢဝ်ၼမ်ႉဢွႆႈသႂ်ႇၵၼ်ၼႆႉၶႃႈၼေႃႈ။ သႂ်ႇၼမ်ႉဢွႆႈၶိုင်ႈလူၼႆႉၶႃႈ။ ယဝ်ႉၵေႃႈ ႁူမ်ႇၽႃဝႆႉၼႆႉၶႃႈ။ သႂ်ႇၾႆးပၢၼ်ၵၢင်ၼႆႉၶႃႈၼေႃႈ။ ၶျိူမ်ႈဝႆႉမွၵ်ႈၸူဝ်ႈမူင်းၼႆႉၶႃႈ ႁႂ်ႈၼမ်ႉဢွႆႈၶဝ်ႈၼႂ်းပၵ်းမူၼ်ႇၼႆႉၶႃႈၼေႃႈ။ ၼႆႉၶႃႈၼေႃႈ ပၵ်းမူၼ်ႇၶျိူမ်ႈႁဝ်းၶႃႈ ၼႃႈတႃပဵၼ်ၸိူင်ႉၼႆ မိူဝ်ႈၼႆႉၵေႃႈလႆႈယဝ်ႉၼႆႉၶႃႈၼေႃႈ။ တၵ်းသႂ်ႇဝၢၼ်ႇၵေႃႈလႆႈယဝ်ႉၼႆႉၶႃႈၼေႃႈ။ ၵိၼ်လႆႈယဝ်ႉၶႃႈ။ ၼႆႉၶႃႈၼေႃႈ ရုပ်ႈရၢင်ႈၼႃႈတႃပၵ်းမူၼ်ႇၶျိူမ်ႈၼမ်ႉဢွႆႈၼႆႉၶႃႈ။ ဢမ်ႇလႆႈၵိၼ်ႁိုင်ယဝ်ႉ မႃးၵိၼ်ၵၼ်တူၺ်းၶႃႈ မိူဝ်ႈၼႆႉ။ ယူႇမိူင်းႁဝ်းလႆႈၵိၼ်ပွႆႇၼႃႇၼႆႉၶႃႈၼေႃႈ။ မႃးမိူင်းထႆး 10 ပီပၢႆၶႃႈ ဢမ်ႇပႆႇယၢမ်ႈၵိၼ်တူၺ်း မႃးႁဵတ်းၵိၼ်တူၺ်းၶႃႈ။